တေႃႈလဵဝ်ၼႆႉ ၶွမ်းၼႆႉ မၼ်းပိုတ်ႇဢမ်ႇလႆႈ ပဵၼ်ႁၢင်ႈၼႆ သဝိတ်ႉမၼ်းသေ မိူၼ်တင်းၼႂ်းသဝိတ်ႉၼႆႉ ပေႃးၵူတ်းၼႆႉ မၢင်ပွၵ်ႈၵေႃႈလႆႈ မၢင်ပွၵ်ႈၵေႃႈဢမ်ႇလႆႈၼႃႇၼႃႇ။ တေႃႈလဵဝ်ၼႆႉ ဢမ်ႇလႆႈဝႃႈ ဢမ်ႇလႆႈႁႂ်ႈဢိတ်းဢႃႈ။ ၼႆႉ ၾႆးမၼ်းႁဝ်းပိုတ်ႇဝႆႉၼႃႇ။ ၼႃႈၸေႃးၾႆးၶဝ်ႈၼႃႇ လႅင်းမႅပ်ႈလႅင်း။ တေႃႈၼႆႉ ႁဝ်းတေမႃးပိုတ်ႇ ၵူတ်းသဝိတ်ႉမၼ်း မၼ်းတိူဝ်ႉ ၾႆးမၼ်းလႅင်း သဝိတ်ႉမၼ်းပေႃးလီဢႃႈ။ ၵမ်းၼႆႉ ႁဝ်းတေပိၵ်ႉၾႆးၵမ်း ပိၵ်ႉၾႆးၵမ်း ပိၵ်ႉဢႃႈ ဢမ်ႇပိၵ်ႉ တေၶျွတ်ႉ တေၶျွတ်ႉၵူၼ်းၼႃႇ။ ႁဝ်းတေမႃးတူၺ်းသၢႆၾႆးၼႆႉ မၼ်းၵႂၢင်ႈလၢႆ သၢႆၾႆးၼႆႉ ပဵၼ်သဵၼ်ႈၼႆႉၼေႃႈ၊ သဵၼ်ႈၼႆႉ ၶၢဝ် ၶဵဝ် ၶၢဝ် သွမ်ႈၼႃႇ၊ ၶၢဝ် ၶဵဝ် ၶၢဝ် သွမ်ႈၼႃႇ လူင်းမႃး မႃးတီႈၼႆႈၼေႃႈ၊ ပဵၼ်တူဝ်ၼႆႉ။ မၢင် ပေႃးပဵၼ်မဵၼ်းပွတ်ႉ မၢင်ဢၼ်ၼႆႉ မၼ်းတေမီးၵုၼ်ႇတူဝ်တဵၵ်းမၼ်းထႅင်ႈၼႆႉ ပုမ်ႇပိတ်ႉမၼ်းထႅင်ႈ ၵေႃႈပဵၼ်မဵၼ်းပွတ်ႉထမ်ႇမတႃႇၼႆႉ ၼင်ႇႁိုဝ်မၼ်းတေပိုတ်ႇၶွမ်းလႆႈၼႃႇ။ ႁဝ်းလူဝ်ႇလႆႈဢဝ်ၶႆႇၶူင်မႃးၸိမ်ႈတီႈၼႆႈ ၵမ်းႁဝ်းတေထွၼ်ဢၼ်ၼႆႉမၼ်းဢွၵ်ႇၵွၼ်ႇၼႃႇ။ တူဝ်တေႃႇသဝိတ်ႉ ဢူၺ်း ၶႅင်ၵႅင်ၵေႃႈလႃႈ ၵမ်းမႃးႁၵ်းတႄႉ ယၢပ်ႇၸႂ်ၼႃႇ လွႆးလွႆး ဢူဝ်ႇၶေႇ ဢွၵ်ႇမႃး ၼႆႉၼႃႇ မၼ်းၵေႃႈ ပုမ်ႇပိတ်ႉမၼ်းပိုတ်ႇၼႃႇ ၵေႃႈမီးထႅင်ႈလၢႆးၼိုင်ႈ လၢႆးဢဝ်ၶႆႇၶူင်ၸိမ်ႈဢဝ် ပိုတ်ႇၾႆးၵမ်းၼိုင်ႈ။ ဢူဝ်ႇၶေႇ ပိုတ်ႇၾႆးဢႃႈ ၸွင်ႇလႆႈတိတ်းဢႃႈ တႄႇဝႃႈ ၵႃႈၶိူင်ႈၼႆႉ ပႆႇတိတ်း မၼ်းၵေႃႈ ႁဝ်းၵူတ်းဢမ်ႇလႆႈၼေႃႈ သဝိတ်ႉဢမ်ႇပေႃးလီၼႃႇၼႃႇ။ ၵမ်းၼႆႉ ႁဝ်းထွတ်ႇသၢႆသဝိတ်ႉဢွၵ်ႇဢႃႈ ႁဝ်းတေမႃးဢဝ်ၸိမ်ႈမႃး ဢဝ်ၶႆႇၶူင်ၸိမ်ႈ ၼႆႉ လႆႈဢဝ်ၼႆႉ ၼႆႉပဵၼ်လၢႆးပိုတ်ႇၶွမ်း မိူဝ်ႈသဝိတ်ႉမၼ်းသေ ဢူဝ်ႇၶေႇ ၾႆးမႃး တူဝ်လၢႆးသဝိတ်ႉၼႆႉ လၢႆးသဝိတ်ႉမႂ်ႇ သဝိတ်ႉမၼ်းလီ ဢူဝ်ႇၶေႇ ၶွမ်းပဵၼ်ႁၢင်ႈ ၸႂ်ႉလႆႈ တေလႆႈပိၼ်ႇသဝိတ်ႉမႂ်ႇ သဝိတ်ႉၽႂ်ၵွႆၼႆၵေႃႈ ၸႂ်ႉတူၺ်းလၢႆးၼႆႉၶႃႈၼေႃႈ။ ၽွင်းမိူဝ်ႈပႆႇလႆႈမေးမၼ်းၼၼ်ႉၶႃႈၼႃႇ၊ မိူဝ်ႈပႆႇလႆႈလၢႆးသဝိတ်ႉမႂ်ႇၼၼ်ႉ ဢေႃႈၶႃႈ။ မီးၼင်ႇၼႆၵူၺ်းၶႃႈ။ ၶႅမ်ႉလႄႈ ၵမ်းၼႆႉ လူဝ်ႇၶိုၼ်းသႂ်ႇၶိုၼ်းၵွပ်ႇဝႆႉ၊ လူဝ်ႇထွၼ်သဝိတ်ႉဢၼ်ၼႆႉဝႆႉ ဢွၵ်ႇမႃး ႁႂ်ႈၵေႃႈပႆလၢႆးဢၼ်မႂ်ႇ၊ လူဝ်ႇႁႃသိုဝ်ႉဢၼ်မႂ်ႇ။ မႂ်ႇသုင်ၶႃႈ။ ယႃႇလိုမ်းၶႃႈၼႃႈ၊ ဢဝ်ၶႆႇၶူင်ၼႆႉ ၸိမ်ႈတီႈတူဝ်တေႃႇသဝိတ်ႉမၼ်းၼၼ်ႉၶႃႈၼႃႈ၊ တီႈဢၼ်ႁဝ်းထွတ်ႇဢွၵ်ႇမႃးၼႃႈ။